မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းပုတ်ႉၼႆၶႃႈ။ ဢမ်ႇၼၼ်ၵေႃႈ ၵူၼ်းၵိူတ်ႇဝၼ်းပုတ်ႉထႁူး ၽွင်းဢႃႇယုလႆႈယူႇ 29 ပီၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထီႇမၢၼ်ႇသူႇ တႅမ်ႈဝႆႉၼႆၶႃႈၼေႃႈ။ ပေႇတၢင်ႇႁေႃးတႃႇ 7 လုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်းၼႆၶႃႈၼေႃႈ။ ပီၼႆႉ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၶိူင်ႈၶွင်ၶူဝ်းလဵင်း ၸီးၸိမ်ႇၶျၢမ်းသႃႇ တီႈတိူဝ်းလိူဝ်မႃး ၸၢင်ႈလႆႈၶိုၼ်းတူၺ်းထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း။ ငိုၼ်းၵေႃႈ ၸၢင်ႈၶဝ်ႈမႃး ၶိူဝ်းၶိူဝ်းယႂ်ႇယႂ်ႇ ပဵၼ်ပီဢၼ် ၸီးၸိမ်ႇၶျၢမ်းသႃႇ တဵမ်ထူၼ်ႈဝႆႉယူႇယဝ်ႉ။ တေၶိုၼ်ႈထိုင်ၵႂႃႇ ၸၼ်ႉထၢၼ်ႈဢၼ်ႁဝ်းဢမ်ႇမုင်ႈမွင်းၼၼ်ႉယဝ်ႉ။ ပဵၼ်ပီဢၼ် တူဝ်လႄႈၸႂ် ၵတ်းယဵၼ်ငႅၼ်းငႅၼ်းဝႆႉယူႇယဝ်ႉၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းႁူဝ်တီးမၼ်းၼႆၶႃႈဢေႃႈ။ ၵူၼ်းလုၵ်ႈဝၼ်းပုတ်ႉထႁူးၶဝ် သင်ဢႃႇယုႁွတ်ႈထိုင်မႃး ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းၸဝ်ႉၸႃႇလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ၶႂ်ႈတႄႇၼႃႈႁိူၼ်းၵေႃႈ တႄႇလႆႈယဝ်ႉ။ တေမီးမွၵ်ႇၼႃႇ သင်ၼင်ႈတြႃး ၸၢင်ႈလႆႈတြႃးထူး ပၢႆးမၢၵ်ႈမီး တီႈတိူဝ်းၶိုၼ်ႈ တေပဵၼ်ၵၢၼ်ယူႇယဝ်ႉ။ ၽူႈယႂ်ႇၵူၼ်းလူင် သြႃႇသမႃးႁဝ်း တေတူၺ်းထိုင်ႁဝ်း တေလႆႈမိတ်ႈသူၺ်ႇၵေႃႉလီ ၸၼ်ႉယႃႇထူးတေသုင်မႃး ၸၢင်ႈလႆႈႁဵတ်းပၢၼ် ပွႆးၵူပ်ႉၵူႈမင်ႇၵလႃႇပၢင်ၶႅၵ်ႇ။ သင်ပဵၼ်ၵေႃႉၽူႈလွတ်ႈလႅဝ်း ဢၼ်ဢမ်ႇမီးၼႃႈႁိူၼ်းၸိုင် ၸၢင်ႈလႆႈတူၵ်းၼႃႈႁိူၼ်းယူႇယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၶိူင်ႈၶွင်ၶူဝ်းလဵင်း ၸီးၸိမ်ႇၶျၢမ်းသႃႇ တေတိူဝ်းလိူဝ်မႃး ၸၢင်ႈလႆႈၶိုၼ်းတူၺ်းထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း။ ငိုၼ်းၵေႃႈ ၸၢင်ႈၶဝ်ႈမႃး ၶိူဝ်းၶိူဝ်းယႂ်ႇယႂ်ႇ ပဵၼ်ပီဢၼ် ၸီးၸိမ်ႇၶျၢမ်းသႃႇ တဵမ်ထူၼ်ႈဝႆႉယူႇယဝ်ႉ။ တေၶိုၼ်ႈထိုင်ၵႂႃႇ ၸၼ်ႉထၢၼ်ႈဢၼ်ႁဝ်းဢမ်ႇမုင်ႈမွင်းဝႆႉယူႇယဝ်ႉ။ ပဵၼ်ပီဢၼ် တူဝ်လႄႈၸႂ် ၵတ်းယဵၼ်ငႅၼ်းငႅၼ်းၼၼ်ႉယဝ်ႉ။ ၵၢမ်ႇၵေႃႈလီဝႆႉတင်းပီလႄႈ ၶၢဝ်းတၢင်းၼႆႉၵေႃႈ ၸမ်ၵႆဢမ်ႇဝႃႈ ၵႂႃႇလႆႈၼင်ႇၵၼ်ယူႇယဝ်ႉ။ ၶူဝ်းၶွင်ဢၼ်ထၢင်ႇဝႃႈသုမ်းယဝ်ႉၸိူဝ်းၼၼ်ႉၵေႃႈ ၸၢင်ႈၶိုၼ်းလႆႈမႃးယူႇယဝ်ႉ။ ၶူဝ်းၶွင်မႂ်ႇ ၶူဝ်းလဵင်းမႂ်ႇၸိူဝ်းၼၼ်ႉၵေႃႈ တေၶဝ်ႈမႃးယူႇယဝ်ႉ။ ၼမ်ႉဢင်ႇၵႃႇ ၸၢၵ်ႈၶဝ် ၸိင်ႇၶဝ်ၸိူဝ်းၼႆႉၵေႃႈ တေၶဝ်ႈမႃးယူႇယဝ်ႉ။ မိတ်ႈသူၺ်ႇဢူၺ်းလီ ဢၼ်လႆႈၽၢတ်ႇၵၼ်ဝႆႉ ပီယၢဝ်းၶၢဝ်းႁိုင်ၸိူဝ်းၼၼ်ႉၵေႃႈ ၸၢင်ႈၶိုၼ်းလႆႈႁူပ်ႉထူပ်းၵၼ်ယူႇယဝ်ႉ။ သမ်ႉဝႃႈႁေႃးလၢတ်ႈဝႆႉ ဢၼ်လီလွၼ်ႉလွၼ်ႉၼႆသေတႃႉ ၽၢႆႇၼိုင်ႈဢၼ်ငႅမ်ႉၵေႃႈ တေႃႈမီးၼင်ႇၵဝ်ႇ။ ၸၢင်ႈငႅမ်ႉၸိူင်ႉႁိုဝ်ၼႆၸိုင် သင်ပၢႆးယူႇလီယုပ်ႈယွမ်း ၸၢင်ႈလႆႈၶိုၼ်ႈႁူင်းယႃ ၸၢင်ႈပဵၼ်တၢင်းပဵၼ်ဢၼ်ၵဵဝ်ႇလူၺ်ႈ ယဵဝ်ႈၸိူဝ်းၼၼ်ႉယူႇယဝ်ႉ။ လွင်ႈသုၵ်ႉယုင်ႈဢၼ်ၼိုင်ႈယဝ်ႉဢၼ်ၼိုင်ႈ တေၶဝ်ႈမႃး ၸၢင်ႈမီးၵူၼ်းဢမ်ႇၼႃႇလူဝ်ႇ ယူႇလၢႆလၢႆ ပိူၼ်ႈၸၢင်ႈၶႂ်ႈမႃးပၼ်ၽိတ်းႁဝ်း။ ၸေႇတၼႃႇၼမ်ႉၸႂ်လီ ဢၼ်ဝႆႉၼိူဝ်ပိူၼ်ႈၸိူဝ်းၼၼ်ႉ ပိူၼ်ႈၸၢင်ႈထၢင်ႇပိူင်ႈလႄႈ လႆႈတၢင်းၸႂ်သုၵ်ႉယုင်ႈသေ ၶႂ်ႈပၢႆႈၵႂႃႇယူႇႁင်းၵူၺ်းမဵဝ်းၼၼ်ႉယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 8၊ 3၊ 5၊ 49။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ၸ ၺ ပ ၽ မ ရ ဝ။ ယႃႇတလႃႇ ၼင်ႇႁိုဝ်ဢၼ်ငႅမ်ႉၸိူဝ်းၼၼ်ႉ ပေႃးတေႁၢႆလႆႈ ပေႃးတေပဵၼ်မႃးလွင်ႈလီလၢႆလၢႆၸမ်ႉ ၶၢႆႉဢွင်ႈတီႈၼွၼ်းတႃႉ။ ၸုၼ်ႉမႅင်ႇပၼ်ၵႃႈၸလိၵ်ႈတၢင်း ၵေႃႉဢၼ်ဢမ်ႇမီးသင်ၼၼ်ႉတႃႉ။ ဝၼ်းဢင်ႇၵႃႇ လူႇတၢၼ်းပၼ်ၶဝ်ႈသၢၼ်သၢမ်ပေႇ တၢမ်တီႈၵျွင်းမုၼ်ၸဝ်ႈ ဢမ်ႇၼၼ် ၼၢႆးၶၢဝ်ၶဝ်တႃႉ။ ဝၼ်းၸႃႇတပတေး လူႇပၼ်ၶဝ်ႈမုၼ်းႁေႃႇသၢမ်ဝၢၼ်ႇတႃႉ။ ပေႃးလႆႈႁဵတ်းၸိူင်ႉၼင်ႇၼၼ်ၸိုင် တေပဵၼ်မႃးပီဢၼ်လီမူၼ်ႈသိူဝ်းဝႆႉ သုတ်းပီယူႇယဝ်ႉ။ သင်ပဵၼ်လႆႈ ဢွၵ်ႇၶၢဝ်းတၢင်းဝႆႈၽြႃးသေဝူင်ႈၼိုင်ႈတႃႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထီႇမၢၼ်ႇသူႇ တႅမ်ႈဝႆႉၼႆလႄႈ လႆႈဢဝ်မႃးပိုၼ်ၽႄႈလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁၢင်ႈၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။